မႂ်ႇသုင် ၽူႈတူၺ်းဝီႇတီႇဢူဝ်ႇၸဝ်ႈၶဝ်တင်းသဵင်ႈၶႃႈ။ ပႆႇသမ်ႉဝႃႈ ႁဝ်းၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈၼႆသေတႃႉၵေႃႈ ႁဝ်းၵေႃႈသၢင်ႈၽဝႁဝ်းတဵမ်ထူၼ်ႈမႃးလႆႈ၊ ႁဝ်းသၢင်ႈၽဝႁဝ်းမၢၵ်ႈမီးလီလႆႈ၊ ႁဝ်းသၢင်ႈၽဝႁဝ်းၶိုၼ်ႈယႂ်ႇၶိုၵ်ႉတွၼ်းလႆႈ၊ သၢင်ႈၽဝႁဝ်းပဵၼ်ၵူၼ်းမီးၸိုဝ်ႈမီးသဵင် မီးဢမ်ႇၼၢတ်ႈလႆႈၶႃႈ။ ယွၼ်ႉၼၼ် ၽဝႁဝ်းၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈၼႆသေတႃႉၵေႃႈ ယႃႇၸႂ်လဵၵ်ႉသင်ၶႃႈ။ ဢၼ်လမ်ႇလွင်ႈသုတ်းၼႆႉ လူဝ်ႇလႆႈမီးလွင်ႈၼွၼ်းၾၼ်။ လွင်ႈၼွၼ်းၾၼ်ၼႆႉ ပဵၼ်သၢႆႁိူဝ်ႈလႅင်း တႃႇၽဝႁဝ်းၶိုၼ်ႈယႂ်ႇၶိုၵ်ႉတွၼ်းၶႃႈ။ တူဝ်ယၢင်ႇမၼ်း ၵူၼ်းသွင်ၵေႃႉ၊ ၵူၼ်းၵေႃႉထီႉၼိုင်ႈ ၵိူတ်ႇၼႂ်းၽဝမၢၵ်ႈမီးလီတဵမ်ထူၼ်ႈ ဢမ်ႇလႆႈလိူတ်ႈမႆႈၸႂ်သင် ၶႂ်ႈလႆႈသင်ၵေႃႈလႆႈမႃး။ ၵူၺ်းၵႃႈဝႃႈ ၵူၼ်းၵေႃႉၼၼ်ႉ ဢမ်ႇမီးလွင်ႈၼွၼ်းၾၼ် ႁဵၼ်းၵႂႃႇ လႆႈၶိုၼ်ႈႁူင်းႁဵၼ်းလီ လႆႈၵိူတ်ႇၼႂ်းၽဝတဵမ်ထူၼ်ႈ ဢမ်ႇလႆႈလိူတ်ႈမႆႈၸႂ်သင်။ ၵူၺ်းၵႃႈဝႃႈ ႁဵၼ်းယူႇ ၸွမ်းၼင်ႇပေႃႈမႄႈသင်ႇ ၸွမ်းၼင်ႇတူဝ်ဝူင်းမၼ်းသင်ႇ ၵူၺ်းၵႃႈဝႃႈ ဢမ်ႇမီးလွင်ႈၼွၼ်းၾၼ် တႃႇတေဢုပ်ႉပိူင်ႇပိူၼ်ႈ တႃႇတေဢွၼ်ႁူဝ်ၼမ်းၼႃႈပိူၼ်ႈ တႃႇတေသၢင်ႈၽဝလီၶိုၼ်ႈ ႁႂ်ႈလႆႈပဵၼ်ၵူၼ်းမၢၵ်ႈမီးလီ လႆႈထိင်းသိမ်းဢမူၺ်ငိုၼ်းၶမ်းပေႃႈမႄႈ ဢမ်ႇဝူၼ်ႉၸိူင်ႉၼႆ ဢမ်ႇမီးယိူင်းမၢႆ ဢမ်ႇမီးလွင်ႈၼွၼ်းၾၼ်။ ၵူၼ်းၵေႃႉၼၼ်ႉၼႆႉ ႁဵၼ်းၸူပ်းၼႆသေတႃႉ ပေႃးထိုင်ၶၢဝ်းယၢမ်းမၼ်းၵေႃႈ တေမူတ်းႁၢႆၵႂႃႇ။ သင်ဝႃႈ ၵူၼ်းၵေႃႉထီႉသွင် ၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈ ၵူၺ်းၵႃႈဝႃႈ မီးလွင်ႈၼွၼ်းၾၼ် ၶႂ်ႈပဵၼ်ၽူႈမီးၸိုဝ်ႈသဵင် ၶႂ်ႈပဵၼ်ၽူႈမီးဢမ်ႇၼၢတ်ႈလႄႈသင် ၵူၺ်းၵႃႈဝႃႈ မၼ်းၸၢႆးမီးလွင်ႈၼွၼ်းၾၼ် ပႆႇသမ်ႉဝႃႈ ၼႂ်းၽဝပိတ်ႉၸုပၼ်ႇမၼ်း ၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈၼႆသေတႃႉ ၸွမ်းၼင်ႇဢၼ်ပေႃႈမႄႈသင်ႇပၼ်မၼ်းလႆႈ ပၼ်မၼ်းႁဵၼ်း တီႈႁူင်းႁဵၼ်းထမ်ႇမတႃႇလႄႈသင် မၼ်းၸၢႆးၵေႃႈ ၶတ်းၸႂ်သႂ်ႇဢဵၼ်သႂ်ႇႁႅင်း မၼ်းၵေႃႈႁဵၼ်းၵႂႃႇ ၸွမ်းၼင်ႇဢၼ်မၼ်းဢမ်ႇတဵမ်ထူၼ်ႈၼႆသေတႃႉၵေႃႈ မၼ်းၸၢႆးဢမ်ႇၸႂ်လဵၵ်ႉ မၼ်းၵေႃႈယုမ်ႇယမ်ၼိူဝ်ၼမ်ႉၵတ်ႉတူဝ်ၸဝ်ႈၵဝ်ႇ ယုမ်ႇယမ်ၼိူဝ်လွင်ႈႁဵတ်းသၢင်ႈတူဝ်ၸဝ်ႈၵဝ်ႇ မၼ်းၸၢႆးၵေႃႈၶတ်းၸႂ် မီးလွင်ႈၼွၼ်းၾၼ် ထႅင်ႈၶၢဝ်းတၢင်း 10 ပီ 5 ပီ ၵဝ်တေပဵၼ်ၵူၼ်းဢၼ်ၵဝ်ၶႂ်ႈပဵၼ် ၶႂ်ႈပဵၼ်ၵူၼ်းမၢၵ်ႈမီး ၶႂ်ႈပဵၼ်ၵူၼ်းဢွၼ်ႁူဝ်ၼမ်းၼႃႈလီပိူၼ်ႈ ၶႂ်ႈပဵၼ်ၵူၼ်းမီးၸိုဝ်ႈသဵင် ဢၼ်မေႃႁဵတ်းလွင်ႈလီတႃႇၵူၼ်းတင်းၼမ် ၶႂ်ႈပဵၼ်ၵူၼ်းဢၼ်ပူၵ်းပွင်ဝၢၼ်ႈမိူင်းလီၵေႃႉၼိုင်ႈ မၼ်းၸၢႆးၵေႃႈမီးလွင်ႈၼွၼ်းၾၼ်ၸိူင်ႉၼႆ။ ၵူၼ်းၼႂ်းသွင်ၵေႃႉၼႆႉ မၼ်းၵေႃႈတေပိူင်ႈၵၼ်ၶႃႈၼႃႇ။ ၵူၼ်းဢၼ်မၢၵ်ႈမီး မိူၼ်ၸိူင်ႉၼၼ်မႃးၵႆႉ ဢမ်ႇမီးလွင်ႈၼွၼ်းၾၼ် ႁဵၼ်းၵႂႃႇ ယူႇၵႂႃႇၸိူင်ႉၼႆ ဢမူၺ်ငိုၼ်းၶမ်းပေႃႈမႄႈၵေႃႈ ဢမ်ႇမေႃထိင်းသိမ်း ၶၢဝ်းယၢမ်းၵေႃႈ ထိုင်မႃးၵေႃႈ တေမူတ်းတေႁၢႆၵႂႃႇလၢႆလၢႆ။ ပေႃးဝႃႈ ဢၼ်ယူႇၼႂ်း ဢမ်ႇတဵမ်ထူၼ်ႈၼႆႉ ႁဵၼ်းၸွမ်းၼင်ႇဢၼ်မၼ်းႁဵၼ်းလႆႈပၢႆးပိင်ႇၺႃႇ မၼ်းၵေႃႈမီးလွင်ႈၼွၼ်းၾၼ် ၶႂ်ႈသၢင်ႈၽဝမၼ်း ၶိုၼ်ႈယႂ်ႇၶိုၵ်ႉတွၼ်း မၢၵ်ႈမီးလီမိူၼ်ပိူၼ်ႈ ၶတ်းၸႂ်သႂ်ႇဢဵၼ်သႂ်ႇႁႅင်းၼႂ်းပၢႆးပိင်ႇၺႃႇမၼ်း ဢၼ်မၼ်းၶႂ်ႈမေႃ ဢၼ်မၼ်းၶႂ်ႈႁူႉ ဢၼ်မၼ်းၶႂ်ႈလဵပ်ႈႁဵၼ်း မၼ်းၵေႃႈသႂ်ႇဢဵၼ်သႂ်ႇႁႅင်း မၼ်းၶတ်းၸႂ်ၵႂႃႇ ၵူႈဝၼ်းဝၼ်း။ ၼႂ်းၶၢဝ်းတၢင်း ဢၼ်မၼ်းၸၢႆးလၵ်းထမ်ႇမ ၶၢဝ်းတၢင်း 5 ပီ 10 ပီ 20 ပီၵေႃႈပဵၼ်လႆႈ မၼ်းၸၢႆးၵေႃႈ ၶတ်းၸႂ်သႂ်ႇဢဵၼ်သႂ်ႇႁႅင်း လွင်ႈၼွၼ်းၾၼ် ဢၼ်မၼ်းၸၢႆးၶႂ်ႈပဵၼ် ၸိူင်ႉၼၼ်ၵေႃႈပဵၼ်မႃး။ ၶႂ်ႈပဵၼ်ၽူႈႁွင်ႉၵႂၢမ်းၶႅၼ်ႇ ၶႂ်ႈပဵၼ်ၵူၼ်းဢွၼ်ႁူဝ်ၼမ်းၼႃႈလီပိူၼ်ႈ ၶႂ်ႈပဵၼ်ၵူၼ်းဢုပ်ႉပိူင်ႇဝၢၼ်ႈမိူင်းလီ ၵေႃႈလႄႈသင်ၼႆၼေႃႈ မၼ်းၵေႃႈပဵၼ်မႃး။ ယွၼ်ႉၼၼ် ၼႂ်းၽဝၸၢတ်ႈပၢၼ်ႁဝ်းၵူႈၵေႃႉၼႆႉ ႁဝ်းၶႃႈပဵၼ်ၵူၼ်းၸိူင်ႉႁိုဝ်ၵေႃႈယဝ်ႉ လူဝ်ႇလႆႈမီးလွင်ႈၼွၼ်းၾၼ် လူဝ်ႇလႆႈမီး ဢၼ်ၶႂ်ႈသၢင်ႈၶႂ်ႈပဵၼ်ၼႂ်းၸၢတ်ႈပၢၼ်ႁဝ်း။ ၸဝ်ႈႁဝ်းၵေႃႈ တွၼ်ႈၼၼ်ႉၼႃႇ မီးလွင်ႈၼွၼ်းၾၼ် ၼႂ်းၶၢဝ်းတၢင်း 5 ပီ 10 ပီ ႁဝ်းၶႂ်ႈပဵၼ်ၸိူင်ႉ ႁဝ်းၶႂ်ႈၵႂႃႇတီႈလႂ် မီးလွင်ႈၼွၼ်းၾၼ်။ ပႆႇသမ်ႉဝႃႈ လႆႈၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈၼႆသေတႃႉၵေႃႈ ဢမ်ႇၸႂ်လဵၵ်ႉသင်။ ၸွမ်းၼင်ႇဢၼ်တူဝ်ၸဝ်ႈၵဝ်ႇပွင်ပဵၼ်လႆႈ ဢၼ်တူဝ်ၸဝ်ႈၵဝ်ႇသၢင်ႈလႆႈၵေႃႈ တေၶတ်းၸႂ်သၢင်ႈၵေႃႈ တေၶတ်းၸႂ်သႂ်ႇဢဵၼ်သႂ်ႇႁႅင်း ပူၵ်းပွင်ၸၢတ်ႈပၢၼ် ႁႂ်ႈလီတီႈသုတ်း။ ၸွမ်းၼင်ႇၸဝ်ႈၵဝ်ႇၼွၼ်းၾၼ် ၶႂ်ႈထိုင်တီႈလႂ် ၶႂ်ႈၵႂႃႇတီႈလႂ် ၶႂ်ႈပဵၼ်ၵူၼ်းၸိူင်ႉႁိုဝ်ၵေႃႈ တေသၢင်ႈ။ ၽူႈတူၺ်းဝီႇတီႇဢူဝ်ႇၵေႃႈ တွၼ်ႈၼၼ်ႉၼၼ်ႉ ႁဝ်းၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈၼႆၵေႃႈ ယႃႇၸႂ်လဵၵ်ႉ ယႃႇပေၶီငဝ်မွင်ၸႂ် ၶတ်းၸႂ်သႂ်ႇဢဵၼ်သႂ်ႇႁႅင်း ယၢင်ႈၵမ်းလွႆးလွႆးၵေႃႈ တေထိုင်ယိူင်းမၢႆယူႇ။ ႁိမ်းၶၢင်ႈႁဝ်း ဢမ်ႇမီးၽႂ် ဢမ်ႇမီးၵူၼ်းပၼ်ႁႅင်းၸႂ် ဢမ်ႇမီးၵူၼ်းပူၵ်းပွင်ႁဝ်း လုမ်းလႃးတူၺ်းထိုင်ႁဝ်းလႄႈသင် ယႃႇၸႂ်လဵၵ်ႉၶႃႈ။ ၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈၵေႃႈ ဢမ်ႇမီးတၢင်းၽိတ်းၶႃႈ။ ဢၼ်တေမီးတၢင်းၽိတ်းၼႆႉ ၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈသေ ႁဝ်းၶိုၼ်းဢမ်ႇတဵမ်ထူၼ်ႈသေတၢႆၼႆႉ ပဵၼ်တၢင်းၽိတ်းႁဝ်းၵူၺ်းၶႃႈ။ ယွၼ်ႉပိူဝ်ႈၼၼ် ၼင်ႇႁိုဝ်ႁဝ်းၶႃႈတေဢမ်ႇၵွတ်ႇၽၢၼ် ၼင်ႇႁိုဝ်ႁဝ်းၶႃႈတေဢမ်ႇတဵမ်ထူၼ်ႈသေတၢႆၵေႃႈၼႃႇ ႁဝ်းမီးတိုဝ်ႉတၢင်း မီးလွင်ႈသၢင်ႈၽဝၶိုၼ်ႈယႂ်ႇၶိုၼ်ႈတွၼ်း မိူၼ်ၸိူင်ႉၼင်ႇဢၼ်ၸဝ်ႈႁဝ်းလၢတ်ႈၵႂႃႇမိူဝ်ႈၵႆႈ ၵိူတ်ႇမႃးၼႂ်းၽဝမၢၵ်ႈမီးလီၼႆသေတႃႉ ပေႃးဢမ်ႇမီးလွင်ႈၼွၼ်းၽၼ်ၵေႃႈ ဢမ်ႇပွင်ႇသင်ၶႃႈ။ ဢမ်ႇမီးယိူင်းမၢႆၼႆၵေႃႈ ပေႃးၵိူတ်ႇမႃးၼႂ်းၽဝၵွတ်ႇၽၢၼ် ဢမ်ႇတဵမ်ထူၼ်ႈၼႆသေတႃႉ ပေႃးဝႃႈႁဝ်းမီးလွင်ႈယိူင်းမၢႆ လွင်ႈဢၼ်ၶႂ်ႈလႆႈၶႂ်ႈသၢင်ႈ ၶႂ်ႈပဵၼ်ၽူႈမၢၵ်ႈမီး ၶႂ်ႈပဵၼ်ၵူၼ်းမေႃၵႃႉမေႃၶၢႆ မေႃႁႃငိုၼ်းၶႅၼ်ႇ ၶႂ်ႈပဵၼ်ၵူၼ်းဢွၼ်ႁူဝ်ၼမ်းၼႃႈလီ ၶႂ်ႈပဵၼ်ၵူၼ်းဢုပ်ႉပိူင်ႇဝၢၼ်ႈမိူင်းလီ ၶႂ်ႈပဵၼ်ၵူၼ်းမီးၸိုဝ်ႈသဵင်လီ ၶႂ်ႈႁဵတ်းပဵၼ်ၵူၼ်းဢၼ်လီတႃႇၵူၼ်းတင်းၼမ် ႁဝ်းၵေႃႈသၢင်ႈၽဝႁဝ်းလႆႈၵူႈၵေႃႉ။ ယွၼ်ႉၼၼ် ၵိူတ်ႇမႃးၼႂ်းၽဝၸိူင်ႉႁိုဝ်ၵေႃႈယဝ်ႉ ယႃႇၸႂ်လဵၵ်ႉၶႃႈ။ ႁႂ်ႈမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ဢၼ်လမ်ႇလွင်ႈသုတ်း ႁႂ်ႈမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ႁႂ်ႈမေႃႁၵ်ႉတူဝ်ၸဝ်ႈၵဝ်ႇ ဢၼ်တေႁၵ်ႉႁဝ်းၸႅတ်ႈၸၢင်ႇ ဢၼ်တေပၼ်ႁႅင်းႁဝ်းၸႅတ်ႈၸၢင်ႇ ဢၼ်တေယူႇႁိမ်းၶၢင်ႈႁဝ်း 24 ၸူဝ်ႈမူင်း တေႃႇၸူဝ်ႈသုတ်းပၢၼ် ပဵၼ်တူဝ်ႁဝ်းၵူၺ်းၶႃႈ။ ႁဝ်းၶႂ်ႈပဵၼ်ၵူၼ်းၸိူဝ်းဢၼ်ႁူႉလီလိူဝ်ႁဝ်း ပဵၼ်ႁဝ်းၼႆၵူၺ်းၶႃႈ။ ၵူၼ်းတၢင်းၼွၵ်ႈတေဢမ်ႇႁူႉ လိူဝ်သေႁဝ်းလၢတ်ႈၼႄၶဝ်ဝႆႉ။ ဢၼ်တေပွင်ႇၸႂ်ပၼ်ႁဝ်း ဢၼ်တေယုၵ်ႉယွင်ႈၼမ်ႉၵတ်ႉႁဝ်း မိူဝ်ႈၽွင်းႁဝ်းၸႂ်လီၶေႃးၶူမ် မိူဝ်ႈၽွင်းႁဝ်းထၢတ်ႇၸႂ်တူၵ်း ဢၼ်တေမႃးပၼ်ႁႅင်းၸႂ်ႁဝ်းၼႆႉ ပဵၼ်တူဝ်ႁဝ်းၶိုၼ်းၶႃႈ။ မိူဝ်ႈၽွင်းႁဝ်းပႆၵႂႃႇၸွမ်းယိူင်းမၢႆၸိူဝ်းၼၼ်ႉၼႆႉ လွင်ႈထၢင်ႇလဵၵ်ႉ လွင်ႈသႄႉၼႄး လွင်ႈသႄႉသွင်ႇ လွင်ႈဢၼ်ဢမ်ႇယုမ်ႇယမ်ၼိူဝ်ၼမ်ႉၵတ်ႉတူဝ်ႁဝ်းၸိူဝ်းၼႆႉ မီးတင်းၼမ်။ ၵူၺ်းၵႃႈ ယႃႇၸႂ်လဵၵ်ႉ မၼ်းပဵၼ်လေႃးၵထမ်ႇမိူင်းၵူၼ်းၶႃႈ။ မိူဝ်ႈႁဝ်းၸႃႉပႆယိူင်းမၢႆ မိူဝ်ႈႁဝ်းၸႃႉၽိုၵ်းပႆ ႁဝ်းၵေႃႈတေလူမ်ႉမႃးလႆႈပွၵ်ႈ ၵေႃႈတွင်းၼင်ႇၼၼ်ၶႃႈ။ ႁဝ်းၵေႃႈလူမ်ႉမႃးလႆႈပွၵ်ႈလႆႈၵမ်းယဝ်ႉ ႁဝ်းၵေႃႈလုၵ်ႉၶိုၼ်ႈမႃး ႁၼ်တေႃႇထိုင်မိူဝ်ႈလဵဝ် ႁဝ်းၵေႃႈမေႃၵႂႃႇမေႃပႆ မိူၼ်ၵူၼ်းသွၼ်ၶီႇလူတ်ႉၶီႇၵႃး သွၼ်ၶပ်းသပိၼ်းၸိူဝ်းၼၼ်ႉၼႆႉ မၼ်းၵေႃႈလူမ်ႉလႆႈပွၵ်ႈ မၢင်ပွၵ်ႈလႆႈမၢတ်ႇလႆႈၸဵပ်းလႆႈသႅပ်ႇ။ ပေႃးဝႃႈႁဝ်းမၢတ်ႇၼိုင်ႈပွၵ်ႈ ႁဝ်းၸဵပ်းၼိုင်ႈပွၵ်ႈ ႁဝ်းဢမ်ႇသွၼ်ဢၼ်ၼၼ်ႉ ပေႃးဢမ်ႇသွၼ် ႁဝ်းတေဢမ်ႇမေႃၶႃႈ။ ၸၢတ်ႈပၢၼ်ႁဝ်းၵေႃႈ တွၼ်ႈၼၼ်ႉၼႃႇ ပေႃးဝႃႈႁဝ်းဢမ်ႇပူၵ်းပွင် ၽႂ်လႂ်လႃႇ တေမႃးပူၵ်းပွင်ပၼ်ၸၢတ်ႈပၢၼ်။ ယႃႇဢဝ်ၶေႃႈၵႂၢမ်းသႄႉၼႄးသႄႉသွင်ႇတၢင်းၼွၵ်ႈ ႁႂ်ႈမႃးသႂ်ႇၼႂ်းၸၢတ်ႈပၢၼ်။ ႁႂ်ႈမီးလွင်ႈၼွၼ်းၽၼ် ႁႂ်ႈမီးလွင်ႈဢၼ်ၶႂ်ႈလႆႈၶႂ်ႈသၢင်ႈၶႂ်ႈပဵၼ် ၼႂ်းၽဝၸၢတ်ႈပၢၼ်။ ယုမ်ႇယမ်ဝႃႈ တေမီးႁႅင်းၸႂ်ယူႇၶႃႈၼႃႇ။ ႁဝ်းၶႃႈၵိူတ်ႇပဵၼ်ၵူၼ်းၽၢၼ်ၵေႃႈ ၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈ ဢမ်ႇလူဝ်ႇၸႂ်လဵၵ်ႉသင်။ မၢင်ၵေႃႉၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈ ၶဝ်ယင်းပဵၼ်ၽူႈမီးၸိုဝ်ႈမီးသဵင်လႆႈ၊ ၶဝ်ယင်းပဵၼ်ၵူၼ်းမီးဢမ်ႇၼၢတ်ႈလႆႈ။ မိူၼ်ၸိူင်ႉၼင်ႇ ၽူႈဢုပ်ႉပိူင်ႇ ၽူႈလူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ဢေႇပြႃႇႁိမ်ႇ လိၼ်ႇၵူၼ်း ၸိူဝ်းၼႆႉၶႃႈ။ ၵိူတ်ႇမႃးၼႂ်းၽဝဢမ်ႇတဵမ်ထူၼ်ႈ ၶဝ်ၵေႃႈၶတ်းၸႂ်သႂ်ႇဢဵၼ်သႂ်ႇႁႅင်း ပူၵ်းပွင်ၸၢတ်ႈပၢၼ်ၶဝ်၊ ၶဝ်မီးလွင်ႈၼွၼ်းၽၼ် ၶဝ်ၵေႃႈပဵၼ်ၵူၼ်းမီးဢမ်ႇၼၢတ်ႈ မီးၸိုဝ်ႈမီးသဵင် ၵိုၵ်းပိုၼ်းမႃး ႁၼ်တေႃႇထိုင်လဵဝ်။ မိူၼ်ၸိူင်ႉၼင်ႇ ၽူႈမၢၵ်ႈမီးၼႂ်းမိူင်းၶႄႇ ၸႅၵ်ႉမႃႇၼႆႉၵေႃႈ တွၼ်ႈၼၼ်ႉၼၼ်ႉၶႃႈ ၽဝဢမ်ႇတဵမ်ထူၼ်ႈ ၵေႃႈသၢင်ႈၽဝမၼ်းၶိုၼ်ႈယႂ်ႇၶိုၵ်ႉတွၼ်း လႆႈၸႂ်ႉၶၢဝ်းတၢင်း 30 ပီ 20 ပီၵေႃႈ မိူဝ်ႈလဵဝ် ပဵၼ်ၵူၼ်းမီးၸိုဝ်ႈသဵင် ပဵၼ်ၵူၼ်းဢၼ်မေႃႁႃငိုၼ်းၶႅၼ်ႇၵေႃႉၼိုင်ႈ။ ႁဝ်းႁႃးၵေႃႈ တွၼ်ႈၼၼ်ႉၼၼ်ႉ ႁႂ်ႈမေႃႁၵ်ႉတူဝ်ၸဝ်ႈၵဝ်ႇ ႁႂ်ႈမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ယုမ်ႇယမ်ၼိူဝ်ၼမ်ႉၵတ်ႉတူဝ်ၸဝ်ႈၵဝ်ႇ သၢင်ႈၽဝႁဝ်း။ ပေႃးဝၼ်းၼိုင်ႈမႃး ႁဝ်းၵေႃႈတေထိုင်ယိူင်းမၢႆ ၸွမ်းၼင်ႇတူဝ်ၸဝ်ႈၵဝ်ႇ ၶႂ်ႈသၢင်ႈၶႂ်ႈပဵၼ်။ ယုမ်ႇယမ်ဝႃႈ ၽူႈတီႈလဵဝ်ၸဝ်ႈၶဝ်ၵေႃႈ တေမီးႁႅင်းၸႂ် ယုမ်ႇယမ်ဝႃႈ တေလႆႈတၢင်းႁၼ်ထိုင်ဢၼ် ယွၼ်ႉၼၼ် ႁႂ်ႈႁဝ်းမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ႁႂ်ႈမီးလွင်ႈၼွၼ်းၽၼ်။ ၵူၼ်းႁဝ်းၶႃႈၼႆႉ ပေႃးဝႃႈမီးလွင်ႈၼွၼ်းၽၼ် မီးလွင်ႈၶႂ်ႈပူၵ်းပွင်ၼႂ်းၸၢတ်ႈပၢၼ် ၵေႃႈတေပဵၼ်မႃးယူႇၶႃႈၼႃႇ။ ယွၼ်ႉၼၼ် တူဝ်ၸႂ်သွင်ပႃး ၵတ်းယဵၼ်သိူဝ်းသႃႇ ႁႂ်ႈမေႃႁၵ်ႉတူဝ်ၸဝ်ႈၵဝ်ႇၼမ်ၼမ် ႁႂ်ႈမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၼမ် ႁႂ်ႈမေႃလိုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇၼမ်။ ၵူၼ်းႁိမ်းႁွမ်းႁဝ်းၼႆႉ တေဢမ်ႇလိုမ်းလႃး